ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 24 လိူၼ်ၸူႇလၢႆႇ ပီၶရိတ်ႉ 2026 ပီတႆး 2120 ၼီႈ တုတိယလိူၼ် 8 မႂ်ႇ 10 ၶမ်ႈ ဝၼ်းသုၵ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ သိုၵ်းမၢၼ်ႈတီႉယွပ်းၼၢင်းယိင်းၵေႃႉၼိုင်ႈ လူၺ်ႈလွင်ႈတဵၵ်းလၢႆႉသျႄးလွင်ႈ NUG တီႈသိုဝ်ႇတူင်ႇဝူင်း။ ၶၼ်ၶူဝ်းၵုၼ်ႇပုင်ႈၶိုၼ်ႈႁႅင်း ၵူၼ်းၵိၼ်ၸၢင်ႈၸွမ်းဝၼ်း ယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉ။ ႁႅင်းၵၢၼ်တႆး မဝ်းလဝ်ႈႁေႃႈလူတ်ႉ ၽႃႇလုၵ်ႈဢွၼ်ႇတၢႆ ၼႂ်းဢိူင်ႇပႃႇလႅတ်ႇ ဝဵင်းၵဵင်းမႂ်ႇ။ လွႆလိၼ်ၵူၼ်ႇ တီႈမိူင်းၶႄႇ ၵူၼ်းတၢႆဢမ်ႇယွမ်း 10 ၵေႃႉ ႁၢႆဝႆႉထႅင်ႈ 50 ပၢႆ။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ ၾႃႉၽႃႇၽုင်ဝူဝ်းတၢႆတီႈၶူဝ်လမ် ၸဝ်ႈဝူဝ်းယၢပ်ႇၽိုတ်ႇတႃႇလူင်းတိုၼ်းထႅင်ႈ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ဝၢႆးလင်တပ်ႉသိုၵ်းမၢၼ်ႈ ယိုတ်းဢဝ်ဢႃႇၼႃႇၸဵမ်မိူင်းမႃးၼႆႉ ၶၼ်ၶူဝ်းၵုၼ်ႇၵူႈသႅၼ်းသႅၼ်း ပုင်ႈၶိုၼ်ႈမႃးႁႅင်း ၸဵမ်ဢဝ်ၵႃႈၼမ်ႉမီႈၼမ်ႉမၼ်း ၽၵ်းယွတ်ႈၼၢင်းၶဵဝ် လႄႈ ၶိူင်ႈၸႂ်ႉၶူဝ်းတိုဝ်း ၼႂ်းႁိူၼ်းၼႂ်းသွင်ႇၾႆး ၸိူဝ်းၼႆႉ ပုင်ႈၶိုၼ်ႈမႃးယူႇလၢႆလၢႆပုၼ်ႈ။ ၽွင်းၸိူင်ႉၼႆ ၵူၼ်းႁဵတ်းၵၢၼ်ၵိၼ်ၸၢင်ႈၸွမ်းဝၼ်းလၢႆလၢႆတီႈ ၵႃႈႁႅင်းလႄႈ ၵႃႈၸႂ်ႉၸၢႆႇ ဢမ်ႇငၢမ်ႇၵၼ် ထူပ်းတၢင်းယၢပ်ႇၽိုတ်ႇ တႃႇတေႁႃၵိၼ်လဵင်ႉတွင်ႉ လဵင်ႉလူၼႃႈႁိူၼ်း။ မိူၼ်ၼင်ႇတီႈၸႄႈဝဵင်းတႃႈၶီႈလဵၵ်း လႅၼ်လိၼ်တႆးထႆးၼၼ်ႉ ၵူၼ်းၸွမ်းဝၼ်း ၵၢၼ်ၵေႃႇသၢင်ႈ 1 ဝၼ်းၼႆႉ လႆႈယူႇမွၵ်ႈ 250 ဝၢတ်ႇ တေႃႇထိုင် 400 ဝၢတ်ႇ။ ဢိင်ၼိူဝ်ၸဝ်ႈၵၢၼ်သေ ၵႃႈလၢႆးဝၼ်းၼႆႉၵေႃႈ တေပိူင်ႈၵၼ်။ ယၢမ်းလဵဝ် ၵႃႈၶၼ်ၶူဝ်းၵုၼ်ႇ ပုင်ႈၶိုၼ်ႈမႃးၵူၺ်းဢမ်ႇၵႃး ၵႃႈၶၢတ်ႈႁွင်ႈၶၢတ်ႈႁိူၼ်းၼႆႉၵေႃႈ ပုင်ႈၶိုၼ်ႈမႃးၸွမ်းလႄႈ ယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉဝႆႉၼႆ ၵူၼ်းပိုၼ်ႉတီႈတႃႈၶီႈလဵၵ်းၵေႃႉၼိုင်ႈလၢတ်ႈ။ မိူဝ်ႈၼႆႉ ၼႂ်းၸိုင်ႈတႆးပွတ်းႁွင်ႇ ၼႂ်းၸႄႈဝဵင်း ဢၼ်ၺႃးၽေးပၢင်တိုၵ်းသေ တိုၵ်ႉၼိမ်ယဵၼ်ၵႂႃႇၼၼ်ႉ ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇ ၵႃႈၸၢင်ႈလၢႆးဝၼ်းၼႆႉ လႆႈယူႇမွၵ်ႈ 1 ဝၼ်းၼႆႉ 15,000 ပျႃး တေႃႇထိုင် 20,000 ပျႃးၵူၺ်း။ ပလိၵ်ႈသိုၵ်းမၢၼ်ႈ ဢိၵ်ႇပႃး ၸုမ်းမီးၵွင်ႈၵၢင်ႇၸၢဝ်းၶိူဝ်း လၢႆလၢႆၸုမ်းသမ်ႉ တင်ႈၵဵတ်ႉလၢၼ်ႇသေ ၵဵပ်းၶွၼ်ႇယွၼ်းငိုၼ်းၼမ်ထႅင်ႈ။ ၾၢႆႇၼိုင်ႈသမ်ႉ ၽူႈလၵ်ႉၵူၼ်းၸူၼ်ၼႆႉၵေႃႈ ၼမ်လိူင်ႇ ၸုမ်းမီးၵွင်ႈၵၢင်ႇၼမ်သေတႃႉ ဢမ်ႇမီးၸုမ်းလႂ် ဢဝ်ပုၼ်ႈၽွၼ်းတူၺ်းထိုင်ပၼ်လႆႈ ႁႂ်ႈထိုင်တီႈ။ ပျီႇတူႉၸိတ်ႉပဢူဝ်း PNO လမ်းတီႉၺွပ်းၵူၼ်းၵိၼ်ယႃႈ ၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း မႆၵိၼ်ငိုၼ်းယဝ်ႉ ပွႆႇပၼ်ၶိုၼ်းၵူၼ်း ဢမ်ႇမီးလွင်ႈပူၵ်းပွင်သင် ဝႃႈၼႆ။ ယၢမ်းလဵဝ် ပျီႇတူႉၸိတ်ႉပဢူဝ်း PNO လႄႈ လမ်းႁႃတီႉၺွပ်းၵူၼ်းၵိၼ်ယႃႈ ၸွမ်းတႃႈၸွမ်းတၢင်းလႄႈ ၶဝ်ႈတီႉပႃးၼႂ်းႁိူၼ်း တၢင်းဝၢၼ်ႈၼွင်ပွႆး ၼမ်ႉၵူတ်ႉ ၽၢႆၵွမ် ၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း။ ၼႂ်းၶၢဝ်းတၢင်း 10 ဝၼ်းပၢႆၵူၺ်း ပျီႇတူႉၸိတ်ႉ PNO တီႉၺွပ်းလႆႈၵူၼ်းၵႂႃႇ ၸဵတ်းပႅတ်ႇၵေႃႉယဝ်ႉ ဝႃႈၼႆ။ သင်ၵူတ်ႇထတ်းႁၼ် ယႃႈမႃႉ 1 မဵတ်ႉ ယွၼ်းငိုၼ်း 200,000 ပျႃး၊ သင်ဢမ်ႇပၼ်လႆႈငိုၼ်း တေတီႉၺွပ်းသူင်ႇၽိုၵ်းၵၢၼ်သိုၵ်းၼႆ လွၵ်ႇငိူဝ်ႈပႃးထႅင်ႈၼင်ႇၼႆ။ ပူၼ်ႉမႃးပႆႇႁိုင်သင်ၼႆႉ ၵူၼ်းဝၢၼ်ႈၼမ်ႉၵူတ်ႉၵေႃႉၼိုင်ႈ ၺႃးတီႉၺွပ်းယႃႈမဝ်းၵမ် လႆႈပၼ်ငိုၼ်း 120,000 ပျႃး ဝႃႈၼႆ။ ဢိင်ၼိူဝ်လွင်ႈၼႆႉ ၵူၼ်းပိုၼ်ႉတီႈၵေႃႉၼိုင်ႈတႄႉ ထတ်းသၢင်လၢတ်ႈဝႃႈ ယွၼ်ႉႁႃတီႉၺွပ်းၵူၼ်းၵိၼ်မၼ်းၵူၺ်း ဢမ်ႇတီႉၺွပ်းၵူၼ်းၶၢႆမၼ်းလႄႈ ယႃႈမဝ်းၵမ်ၵေႃႈ ၸင်ႇလၢမ်းၽႄႈမႃးတိၵ်းတိၵ်း။ တီႉလႆႈၵူၼ်းၸပ်းယိၼ်းယႃႈသေတႃႉ ဢမ်ႇတတ်းပၼ် ဢမ်ႇၸတ်းၵၢၼ်ပူၵ်းပွင်ပၼ်သင် ဝႃႈၼႆ။ ယွၼ်ႉယႃႈမဝ်းၵမ်လိူင်ႇၼမ် သိုဝ်ႉငၢႆႈၶၢႆလႄႈ ၵူၼ်းၵိၼ်ယႃႈၵေႃႈၼမ် ၽူႈလၵ်ႉၵူၼ်းၸူၼ်ၵေႃႈလိူင်ႇၼမ် ႁဵတ်းႁႂ်ႈၵူၼ်းၼုမ်ႇလူႉသုမ်းပႃးၸၢတ်ႈပၢၼ် ယွၼ်ႉယႃႈမဝ်းၵမ် ဝႃႈၼႆ။ မိူဝ်ႈဝၼ်းထီႉ 20 လိူၼ်ၸူႇလၢႆႇၼႆႉ ပလိၵ်ႈသိုၵ်းမၢၼ်ႈ ၶဝ်ႈတီႉၺွပ်းၵႂႃႇ ၼၢင်းယိင်းၵေႃႉၼိုင်ႈ ၼႂ်းၸႄႈဝဵင်းသႄႈၺွင်ႇ ၸိုင်ႈတႆးပွတ်းၸၢၼ်း။ သိုၵ်းမၢၼ်ႈၼႄၶေႃႈဢၢင်ႈဝႃႈ မၼ်းၼၢင်းတဵၵ်းလၢႆႉသျႄး ၵဵဝ်ႇၵပ်းလွင်ႈ လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG လႄႈ ၵေႃႇၵမ်ၵၢၼ်သၽႃးမိူင်းႁူမ်ႈတုမ် CRPH ၼိူဝ်သိုဝ်ႇတူင်ႇဝူင်း ၾဵတ်ႉသ်ပုၵ်ႉ ဝႃႈၼႆ။ ၼႂ်းဝၼ်းထီႉ 20 ပူၼ်ႉမႃးၼႆႉ ပလိၵ်ႈသိုၵ်းမၢၼ်ႈ ၶဝ်ႈၵူတ်ႇထတ်း ၼႂ်းႁိူၼ်းလင်ၼိုင်ႈ ၵေႃႉၸႂ်ႉတိုဝ်းၼိူဝ်ၾဵတ်ႉသ်ပုၵ်ႉဝႆႉဝႃႈ မျႃႉတၼ်ႇတႃႇ ၼႂ်းဝဵင်းသႄႈၺွင်ႇ။ မိူဝ်ႈပလိၵ်ႈမၢၼ်ႈ ၵူတ်ႇထတ်းၼႂ်းၾူၼ်းမၼ်းၼၢင်းၼၼ်ႉ ထူပ်းႁၼ်ၽူတ်ႉသ် ဢၼ်တဵၵ်းလၢႆႉသျႄးဝႆႉ လွင်ႈ NUG CRPH ၼင်ႇႁိုဝ်ၵူၼ်းတၢင်ႇၵေႃႉ ပေႃးလႆႈႁူႉႁၼ်ၸွမ်း။ လိူဝ်သေၼၼ်ႉၵေႃႈ မိူဝ်ႈဝၼ်းထီႉ 19 လိူၼ်ၸူႇလၢႆႇ ဝၼ်းဢႃႇၸႃႇၼီႇၼၼ်ႉ ပိုၼ်ၽႄႈဝႆႉ ၵဵဝ်ႇၵပ်းလွင်ႈ ဢွင်ႇသၢၼ်းလႄႈ မီးဝႆႉပႃး ႁၢင်ႈမၢႆတွင်း မွၵ်ႇမၼ်းမူၺ် မွၵ်ႇၼႅၼ်ႇသီႇ မိူဝ်ႈဝၼ်းၵိူတ်ႇ တေႃႇဢွင်ႇသၢၼ်းသူႉၵျီႇ ၸဵမ်ၸိူဝ်းၼႆႉ။ ယၢမ်းလဵဝ် မၼ်းၼၢင်းၺႃးတီႉၺွပ်းၵုမ်းၶင်ဝႆႉ တီႈႁူင်းပလိၵ်ႈသႄႈၺွင်ႇသေ တေပိုတ်ႇဢဝ်လိူင်ႈၵႂႃႇ လူၺ်ႈမၢတ်ႉတႃႇ 505 ၼႆ ပလိၵ်ႈမၢၼ်ႈ ပိုၼ်ၽၢဝ်ႇဢွၵ်ႇမႃးၼင်ႇၼႆ။ မိူဝ်ႈၼႆႉ ၼႂ်းဝၼ်းထီႉ 20 ၼၼ်ႉၵူၺ်းၼင်ႇၵဝ်ႇ ပလိၵ်ႈမၢၼ်ႈ ၶဝ်ႈတီႉၺွပ်းၼၢင်းယိင်းၵေႃႉၼိုင်ႈ ယူႇတီႈဝဵင်းဢေးတႃႇယႃႇ ၸႄႈဝဵင်းတူၼ်ႈတီး လူၺ်ႈလိူင်ႈတၢင်ႇၽူတ်ႉသ် တီႈတိၵ်ႉတွၵ်ႉ လွင်ႈဝၼ်းၵိူတ်ႇ တေႃႇဢွင်ႇသၢၼ်းသူႉၵျီႇ ဢႃႇယုတဵမ် 81 ပီ ဝႃႈၼႆ။ မိူဝ်ႈဝၼ်းထီႉ 22 လိူၼ်ၸူႇလၢႆႇ ၵၢင်ၶမ်ႈ သိုၵ်းမၢၼ်ႈယိုတ်းမိူင်း တင်း ၸုမ်းလုၵ်ႉၽိုၼ်ႉ ယိုဝ်းတိုၵ်းၵၼ် ႁိမ်းဝၢၼ်ႈ သဵင်ႇသႃႇပျႃး ၸႄႈဝဵင်းယွင်ႇငႅၼ်ႇ ၸိုင်ႈတႆးပွတ်းၸၢၼ်း ၵူၼ်းပိုၼ်ႉတီႈ ဢွၼ်ၵၼ်မႆႈၸႂ် ၵူဝ်ပဵၼ်ပၢင်တိုၵ်းယႂ်ႇသေ လႆႈငိူင်ႉဢွၵ်ႇဝၢၼ်ႈ ဝႃႈၼႆ။ ၶမ်ႈၼၼ်ႉ သွင်ၽၢႆႇယိုဝ်းၵၼ် ၸူဝ်ႈၵႅပ်ႉၵူၺ်း ဝၢႆးသဵင်ယဵၼ်ၵႂႃႇ သၢႆၵႃးသိုၵ်းမၢၼ်ႈ ၶဝ်ႈဢွၵ်ႇၼႂ်းပိုၼ်ႉတီႈၼၼ်ႉ လၢႆလၢႆၵမ်း။ လွင်ႈမၢတ်ႇၸဵပ်းလူႉတၢႆ မီးၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉ ဢမ်ႇမီးၽႂ်ယိုၼ်ယၼ်။ ယွၼ်ႉသဵင်ၵွင်ႈၵိုင်ႉၵၢင်ႉ မေႃးလင်မႃးလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈ ဢမ်ႇႁတ်းဢွၵ်ႇဝၢၼ်ႈဢွၵ်ႇႁိူၼ်း။ သိုၵ်းမၢၼ်ႈ တင်းၸုမ်းလုၵ်ႉၽိုၼ်ႉ ၸုမ်းလႂ်ယိုဝ်းၵၼ် ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉၸွမ်း ဝႃႈၼႆ။ ၼႂ်းၸႄႈဝဵင်းယွင်ႇငႅၼ်ႇၼႆႉ ၸုမ်းလုၵ်ႉၽိုၼ်ႉ မီးလၢႆလၢႆၸုမ်း တိုင်ႉၼိုင်ယူႇသေႃးဝႆႉ မိူၼ်ၼင်ႇ တပ်ႉသိုၵ်းပူတ်းပွႆႇၵူၼ်းမိူင်း ထၼု DPLA၊ တပ်ႉသိုၵ်းၵႅတ်ႇၶႄၸိူဝ်ႉၸၢတ်ႈ ထၼု TSNDA လႄႈ တပ်ႉၵွင် 1003 ၸုမ်း PDF ဢၼ်ယူႇတႂ်ႈ NUG ၸိူဝ်းၼႆႉၵေႃႈ တိုင်ႉၼိုင်ယူႇသေႃးဝႆႉ ဝႃႈၼႆ။ ၼွၵ်ႈလိူဝ်ၼၼ်ႉ မီးပႃး တပ်ႉသိုၵ်းမၢၼ်ႈ ၸုမ်းပျူႇသေႃးထီးလႄႈ ပျီႇတူႉၸိတ်ႉ ၸိူဝ်းၼႆႉၵေႃႈ တိုင်ႉၼိုင်ၵႂႃႇမႃးဝႆႉ ဝႃႈၼႆ။ မိူဝ်ႈၶမ်ႈဝႃး ဝၼ်းထီႉ 23 လိူၼ်ၸူႇလၢႆႇ ယၢမ်းၵၢင်ၶမ်ႈ မွၵ်ႈ 7 မူင်းပၢႆ လူတ်ႉၵႃးၽႃႇၺႃး လုၵ်ႈဢွၼ်ႇၸၢႆး ဢႃႇယု 13 ပီ ၵေႃႉၼိုင်ႈ ထိုင်တၢႆ တီႈဢိူင်ႇပႃႇလႅတ်ႇ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ မိူင်းထႆး။ လုၵ်ႈဢွၼ်ႇၼၼ်ႉ ၸိုဝ်ႈၼွင်ႉသတိပ်ႉ ဢႃႇယု 13 ပီ ယူႇၼႂ်းဢိူင်ႇပႃႇလႅတ်ႇ ႁဵၼ်းလိၵ်ႈဝႆႉတီႈႁူင်းႁဵၼ်းပႃႇလႅတ်ႇ ပဵၼ်လုၵ်ႈၸၢႆးၼၢင်းၶႆႇ လုင်းမိၼ်း ပဵၼ်ၸၢဝ်းဢိတ်ႉသလၢမ်ႇမိူင်းတႆး ႁဵတ်းၵၢၼ်ယူႇဝႆႉတီႈဝဵင်းလမ်းပုၼ်း။ ၽွင်းၼွင်ႉသတိပ်ႉ တိုၵ်ႉပႆယူႇႁိမ်းၶၢင်ႈတၢင်း ႁိမ်းၶွင်ၼမ်ႉ ဢိူင်ႇပႃႇလႅတ်ႇၼၼ်ႉ လူတ်ႉၵႃး တူဝ်ႇယူဝ်ႇတႃႇ လမ်းၼိုင်ႈ ႁေႃႈမႃးဝႆးၼႃႇသေ ၽႃႇသႂ်ႇမၼ်းၸၢႆး။ ၵူၼ်းႁေႃႈလူတ်ႉသမ်ႉ ပဵၼ်ၸၢႆးၵျေႃႇ ဢႃႇယုမွၵ်ႈ 40 ပီ ပဵၼ်ႁႅင်းၵၢၼ်တႆး ဢၼ်ၶၢတ်ႈႁွင်ႈထႅဝ် ယူႇသဝ်းဝႆႉၼႂ်းဢိူင်ႇပႃႇလႅတ်ႇ မီးႁိမ်းဢၼ်ၽႃႇၺႃးလုၵ်ႈဢွၼ်ႇၼၼ်ႉၵူၺ်း။ ၶႅပ်းတီႈၼွင်ႉသတိပ်ႉတႄႉ လုတ်ႈဝႆႉတီႈဢၼ်ၵႃးၽႃႇၺႃးၼၼ်ႉသေတႃႉ တူဝ်ၼွင်ႉတႄႉ ပႃးၵႂႃႇၸွမ်းလူတ်ႉၵႃး ယၢၼ်ၵႂႃႇမွၵ်ႈ 5 မဵတ်ႉ ၺႃးလူတ်ႉၵႃးၶိုတ်းသႂ်ႇပႃးထႅင်ႈ။ ၸုမ်းၸွႆႈထႅမ်ၵူၼ်းထူပ်းၽေးၵိုင်ႉၵၢင်ႉၶဝ် မႃးဢဝ်တူဝ်ၼွင်ႉသတိပ်ႉ ၵႂႃႇႁူင်းယႃ မၢတ်ႇၸဵပ်းႁႅင်းၼႃႇလႄႈ ၶၢဝ်းယၢမ်းမွၵ်ႈ 9 မူင်းၼႆႉ ၼွင်ႉသတိပ်ႉ လႆႈလူႉတၢႆၵႂႃႇ ဝႃႈၼႆ။ ပလိၵ်ႈထႆး တူၺ်းၸွမ်း CCTV သေ လိုပ်ႈလမ်းၸွမ်းလူတ်ႉၵႃး ဢၼ်ၽႃႇသေႁေႃႈပၢႆႈၼၼ်ႉ ၵႂႃႇထူပ်းႁၼ်တီႈႁွင်ႈထႅဝ်ၶၢတ်ႈယူႇ ဢၼ်မီးၼႂ်းဢိူင်ႇပႃႇလႅတ်ႇၼၼ်ႉၵူၺ်း။ ပလိၵ်ႈၵူတ်ႇထတ်းတူၺ်း ထူပ်းမႅၼ်ႈဝႃႈ ၸၢႆးၵျေႃႇ ၵိၼ်လဝ်ႈမဝ်းဝႆႉထႅင်ႈ ဝႃႈၼႆ။ လိူၼ်ၸူႇလၢႆႇ ဝၼ်းထီႉ 22 ထိုင် ဝၼ်းထီႉ 25 ၼႆႉ လူင်ပွင်ၸိုင်ႈမိူင်းၶႄႇ ၸတ်းပၢင်ၵႃႉၶၢႆ ႁပ်ႉသိုဝ်ႉသႅင်ၶဵဝ် ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ ၼႂ်းသုၼ်ၵၢၼ်ပၢႆးမၢၵ်ႈမီး ၶိုၵ်ႉတွၼ်းၸႄႈၵဝ်ႇ ဝဵင်းသူၺ်ႇလီႇ ၸႄႈမိူင်းယူႇၼၢၼ်ႇ မိူင်းၶႄႇ ဝႃႈၼႆ။ ပၢင်ၵႃႉၶၢႆသႅင်ၶဵဝ်ၼႆႉ လူင်ပွင်ၸိုင်ႈမိူင်းၶႄႇ ၸႄႈမိူင်းယူႇၼၢၼ်ႇ တင်း ႁွင်ႈၵၢၼ်ၽွင်းလူင် ၽၢႆႇႁၵ်ႉသႃသိင်ႇဝႅတ်ႉလွမ်ႉ လႄႈ ၶူဝ်းႁႄႈတိုၼ်းလၢင်း တႂ်ႈသိုၵ်းမၢၼ်ႈယိုတ်းမိူင်း ႁူမ်ႈၵၼ်ၸတ်းပွင်ဝႆႉ။ လွင်ႈမိူင်းၶႄႇပၼ်သုၼ်ႇလႆႈ ၶွမ်ႇပၼီႇႁပ်ႉသိုဝ်ႉ ၵႃႉၶၢႆသႅင် ၵူႈသဵၼ်ႈသဵၼ်ႈ ၼႂ်းမိူင်းမၢၼ်ႈ MGE တႂ်ႈသိုၵ်းမၢၼ်ႈ ၵႂႃႇၸတ်းပွင်ပၢင်ပွႆးသေ ႁဵတ်းၵၢၼ်ၵႃႉၶၢႆ ၼႂ်းမိူင်းၶႄႇၼႆႉ ပွၵ်ႈၼႆႉ ပဵၼ်ပွၵ်ႈဢွၼ်တၢင်းသုတ်း။ ပၢင်ၵႃႉၶၢႆ ႁပ်ႉသိုဝ်ႉသႅင်ၶဵဝ် မိူင်းႁူမ်ႈတုမ်မိူင်းမၢၼ်ႈၼႆႉ မိူဝ်ႈၵူႈပွၵ်ႈ ယၢမ်ႈၸတ်းႁဵတ်းတီႈဝဵင်းလူင်တႃႈၵုင်ႈ လႄႈ ၼေႇပျီႇတေႃႇ။ ၵူၺ်းၵႃႈ ၽွင်းငဝ်းလၢႆးဝၢၼ်ႈမိူင်း သုၵ်ႉသၵ်ႉယုင်ႈယၢင်ႈၼႆႉ ၸဝ်ႈၵၢၼ်ပၢႆးမၢၵ်ႈမီးမိူင်းၶႄႇၵေႃႈ ဢမ်ႇၸၢင်ႈထၢင်ႇႁၢင်ႈမႃးႁဵတ်းၵၢၼ်သိုဝ်ႉၶၢႆ ၼႂ်းမိူင်းမၢၼ်ႈ။ ယွၼ်ႉၼၼ် ပၢင်ၵႃႉၶၢႆသႅင်ၶဵဝ် ၵူႈသဵၼ်ႈသဵၼ်ႈ ပွၵ်ႈၼႆႉ ၸတ်းႁဵတ်းၵႂႃႇတီႈလႅၼ်လိၼ် တိတ်းၸပ်းမိူင်းတႆးမိူင်းၶႄႇ ဝႃႈၼႆ။ တႃႇဢဝ်သႅင်ၶဵဝ် ၵႂႃႇၵႃႉၶၢႆ ၼႂ်းပၢင်ပွႆး ၸတ်းပၢႆးၼႄ သႅင်ၶဵဝ် ၵူႈသဵၼ်ႈသဵၼ်ႈ ၼႂ်းမိူင်းၶႄႇၼၼ်ႉ သိုၵ်းမၢၼ်ႈႁၢင်ႈႁႅၼ်းဢဵၼ်းဢၢၼ်းဝႆႉ ၸဵမ်မိူဝ်ႈ 2 ပီပူၼ်ႉမႃး။ ၵူၺ်းၵႃႈ ယွၼ်ႉႁူပ်ႉၺႃးၽေးၽႅၼ်ႇလိၼ်ဝႆ ႁၢဝ်ႈႁႅင်းလႄႈ ဢဝ်ၸိူင်ႉထိုင်ၵႂႃႇ ဝႃႈၼႆ။ လိူဝ်ၼၼ်ႉ ယင်းၽႅၼ်ၵၢၼ်ဝႆႉဝႃႈ တေႁူမ်ႈၵၼ်တင်းမိူင်းၶႄႇသေ သိုပ်ႇႁဵတ်းသၢင်ႈပၢင်ပွႆး ၸတ်းႁဵတ်းၼႄသႅင် ၵူႈသဵၼ်ႈသဵၼ်ႈလႄႈ ၵႃႉၶၢႆသိုဝ်ႉၶၢႆသႅင်ၶဵဝ် ၵႂႃႇႁိုင်ၶၢဝ်းတၢင်း 5 ပီထပ်းၵၼ် ဝႃႈၼႆ။ ၼင်ႇႁိုဝ်ၵၢၼ်တေႃႉသူင်ႇသႅင်ၶဵဝ် တေဢမ်ႇမီးပၼ်ႁႃလႄႈ လွတ်ႈၽေးၸူၼ်ၸွမ်းတၢင်းၼၼ်ႉ သႅင်ၶဵဝ် ၵူႈသဵၼ်ႈသဵၼ်ႈ ၸိူဝ်းဢဝ်ၵႂႃႇပၢႆးၼႄလႄႈ ၵႃႉၶၢႆယူႇၼႂ်းပၢင်ပွႆးၼၼ်ႉ ၶွမ်ႇပၼီႇလႆႈႁပ်ႉပုၼ်ႈၽွၼ်းသေ တေႃႉဢဝ်ၵႂႃႇၸွမ်းသဵၼ်ႈတၢင်းၵၢင်ႁၢဝ်ၼႆယဝ်ႉ။ ၼႂ်းဝူင်ႈပူၼ်ႉမႃးၼႆႉ တီႈမိူင်းၶႄႇပွတ်းၸၢၼ်း ပဵၼ်လွင်ႈလိၼ်ၵူၼ်ႇပင်းႁႅင်း ႁူဝ်ၼပ်ႉၵူၼ်းလူႉတၢႆ တိူဝ်းၶိုၼ်ႈမႃးသေ မီးၵူၼ်းႁၢႆလၢႆဝႆႉမွၵ်ႈ 50 ၵေႃႉ။ ဝၢႆးသေၾူၼ်တူၵ်းႁႅင်းယဝ်ႉ ၼႂ်းဝၼ်းထီႉ 17 လိူၼ်ၸူႇလၢႆႇၼႆႉ လိၼ်ၵူၼ်ႇတီႈၼႂ်းၸႄႈတွၼ်ႈပၢင်သိုဝ်ႈ မိူင်းၶႄႇ ၵူၼ်းမိူင်းပိုၼ်ႉတီႈ ဢွၼ်ၵၼ်ၾၢင်ႉမႅၼ်ႈဝႃႈ မီးမၢၵ်ႇႁိၼ်ၵမ်ႈၽွင်ႈ ၵိင်ႈတူၵ်းလူင်းမႃးၸွမ်းတၢပ်ႈလွႆ။ ၽွင်းတိုၵ်ႉဢွၼ်ၵၼ်ၶၢႆႉပၢႆႈယူႇၼၼ်ႉ မၢၵ်ႇႁိၼ်လႄႈ ၵူမ်ႇလိၼ် ၵိုင်ႉၵၢင်ႉၵူၼ်ႇလူင်းတဵင်သႂ်ႇ ၸွမ်းဢွင်ႈႁိူၼ်းယေးၵူၼ်းယူႇသဝ်း။ ဢွင်ႈတီႈပဵၼ်လိၼ်ၵူၼ်ႇၼႆႉ ယၢၼ်ၵႆၵၼ်တင်းဝဵင်းၶျူင်ႇၶျိၼ်း 270 ၵီႇလူဝ်ႇမီႇတႃႇ ပဵၼ်ဢွင်ႈတီႈၸိုဝ်ႈသဵင်လိုဝ်းလင် ယွၼ်ႉတၢင်းႁၢင်ႈလီသၽႃႇဝ ပႃႇထိူၼ်ႇသၼ်လွႆ။ ယွၼ်ႉလိၼ်ၵူၼ်ႇပင်းတဵင်သႂ်ႇသေ ႁိူၼ်းယေးလူႉၵွႆၵႂႃႇတင်းၼမ်။ တေႃႇထိုင်ဝၼ်းထီႉ 23 ယၢမ်းႁူဝ်ၶမ်ႈၼၼ်ႉ ထူပ်းႁၼ်ၶၢပ်ႈတူဝ်ၵူၼ်း 11 ၵေႃႉ မၢတ်ႇၸဵပ်းထႅင်ႈ 10 ၵေႃႉလႄႈ ႁၢႆလၢႆဝႆႉယူႇမွၵ်ႈ 50 ၵေႃႉ ၶၢဝ်ႇလူင်ပွင်ၸိုင်ႈၶႄႇ ပိုၼ်ၽၢဝ်ႇဝႆႉၼင်ႇၼႆ။ ၼိူဝ်လုမ်ႈၾႃႉၼႆႉ မိူင်းၶႄႇပဵၼ်မိူင်းဢၼ်လႆႈထူပ်းၽေးလိၼ်ၵူၼ်ႇႁၢဝ်ႈႁႅင်းလိူဝ်ပိူၼ်ႈမိူင်းၼိုင်ႈ။ ၼႂ်းၶၢဝ်းတၢင်း 10 ပီမႃးၼႆႉ မိူင်းၶႄႇလႆႈထူပ်းၽေးလိၼ်ၵူၼ်ႇႁၢဝ်ႈႁႅင်း ဢမ်ႇယွမ်းႁႃႈပွၵ်ႈ မီးၵူၼ်းလူႉတၢႆယူႇႁိမ်းၸမ် 300 ၵေႃႉ ဝႃႈၼႆ။ သဵၼ်ႈတၢင်းၵပ်းသိုပ်ႇတေႃႉသူင်ႇယၢပ်ႇၽိုတ်ႇလႄႈ မၢၵ်ႇၵဵင်ၼဝ်ႈ ဢမ်ႇလႆႈၵႃႈၶၼ်လီ ၸဝ်ႈသူၼ်တင်း ၵူၼ်းၵႃႉၶၢႆ လူႉသုမ်းၸွမ်းတၢင်း ဝႃႈၼႆ။ မၢၵ်ႇၵဵင်ၸိူဝ်းၽုၵ်ႇသွမ်ႈၼႂ်းမိူင်းတႆး မိူင်းၶၢင်လႄႈ တိူင်းၸႄႈၵႅင်းပွတ်းၼိူဝ်ၸိူဝ်းၼႆႉ ပိူင်လူင်တေႃႉသူင်ႇၵႂႃႇၶၢႆတီႈၼႂ်းလွၵ်ႉၵၢတ်ႇ ဝဵင်းလိူဝ်ႇမၼ်းလေး။ ယၢမ်းလဵဝ်သမ်ႉ ယွၼ်ႉသဵၼ်ႈတၢင်းတေႃႉသူင်ႇယၢပ်ႇၽိုတ်ႇ ၶွင်ႉၶမ်ၸွမ်းတၢင်းႁိုင်လႄႈ ႁဵတ်းႁႂ်ႈမၢၵ်ႇၵဵင်ၼဝ်ႈမၢၼ်ႈ ဢမ်ႇလႆႈၶၼ်လီ ဝႃႈၼႆ။ ၵူၼ်းၵႃႉမၢၵ်ႇၵဵင်ၵေႃႉၼိုင်ႈလၢတ်ႈဝႃႈ မိူဝ်ႈၵူႈပွၵ်ႈ လႆႈၸႂ်ႉၶၢဝ်းယၢမ်း 3 ဝၼ်းၵူၺ်း၊ ယၢမ်းလဵဝ်ႁိုင် 1 ဝူင်ႈ။ ပေႃးႁိုင်မွၵ်ႈ 3 ဝၼ်းၼႆ မၢၵ်ႇၵဵင်ဢမ်ႇၶႂ်ႈလီယဝ်ႉ။ တေႃႇထိုင်လႆႈၶၢႆၼႂ်းၵၢတ်ႇၵေႃႈ မၢၵ်ႇၵဵင်ပေႃးၼဝ်ႈၵမ်ႈၼမ်။ ပိူင်လူင်တႄႉ ပဵၼ်ယွၼ်ႉသဵၼ်ႈတၢင်းၵပ်းသိုပ်ႇတေႃႉသူင်ႇ မီးလွင်ႈယၢပ်ႇၽိုတ်ႇ ဝႃႈၼႆ။ ၶၢဝ်းမၢၵ်ႇၵဵင်ဢွၵ်ႇၸိူဝ်းၼႆႉ မိူဝ်ႈၵူႈပီ မၢၵ်ႇၵဵင်လႆႈၶၼ်လီ ၸဝ်ႈသူၼ်တင်းၵူၼ်းၵႃႉၶၢႆၶဝ် လႆႈၼမ်ႉမျၢတ်ႈၼမ်ႉတွၼ်းၼမ်။ ၵူၺ်းၵႃႈ မိူဝ်ႈပီၼႆႉ ယွၼ်ႉသဵၼ်ႈတၢင်းသၢႆတၢင်းတေႃႉသူင်ႇယၢပ်ႇၽိုတ်ႇလႄႈ လႆႈဢွၼ်ၵၼ်ၶတ်းၸႂ်တေႃႉသူင်ႇၵႃႉၶၢႆ ၼင်ႇႁိုဝ်တေဢမ်ႇသုမ်းတိုၼ်းလၢင်းၵူၺ်း။ မိူဝ်ႈပီၵၢႆပူၼ်ႉမႃးၼႆႉ ၵႃႈၶၼ်မၢၵ်ႇၵဵင်ၼိုင်ႈလုၵ်ႈ မီးႁိမ်းႁွမ်း 5000 ပျႃး၊ ပီၼႆႉသမ်ႉ မၢၵ်ႇၵဵင်သႅၼ်းႁၢင်ႈလီၶႅမ်ႉ ၵႃႈၶၼ်မီးႁိမ်းႁွမ်း 2000 ပျႃး ဝႃႈၼႆ။ ပိုၼ်ႉတီႈၽုၵ်ႇသွမ်ႈမၢၵ်ႇၵဵင်ၼႂ်းမိူင်းမၢၼ်ႈၼႆႉ မီးမွၵ်ႈ 35000 ဢေႇၶိူဝ်း။ ဢၼ်ၽုၵ်ႇသွမ်ႈၼမ်လိူဝ်ပိူၼ်ႈၼႆႉ ပဵၼ်မိူင်းတႆး မိူင်းၶၢင်လႄႈ မိူင်းမွၼ်း။ ၽွင်းၶၢဝ်းလိူၼ်ၸူႇလၢႆႇ တင်းလိူၼ်ဢေႃးၵၢတ်ႉၼႆႉသမ်ႉ ပဵၼ်ၶၢဝ်းမၢၵ်ႇၵဵင်လိူင်ႇဢွၵ်ႇၼမ်ၼႆယဝ်ႉ။ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းၸႃး။ ပေႃးမီးၵူၼ်းသိုပ်ႇႁူင်းလၢတ်ႈတေႃႇမႃး ပႃႈလွင်ႈငိုၼ်းတွင်း တေၵူႈယိမ်လူင်းတိုၼ်းလၢင်းၼႆၸိုင် ၼၢင်းၶဝ်ၸၢႆးၶဝ် ယႃႇပေယုမ်ႇလႃးလႃး။ ဢၼ်ၼႆႉပိူၼ်ႈႁွင်ႉဝႃႈ ၸႃးၽႅၼ်ႉ။ ၾၢင်ႉ ၼႂ်းဝၼ်းမိူဝ်ႈၼႆႉ ဢမ်ႇမီးၽႂ်တေၸႂ်လီသေ ပၼ်ၼမ်ႉမျၢတ်ႈၼမ်ႉတွၼ်းႁဝ်းငၢႆႈၼမ်။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ၽွတ်ႉၶၢတ်ႉ လွင်ႈ ၾႃႉၽႃႇၽုင်ဝူဝ်းတၢႆ တီႈၶူဝ်လမ် ၸဝ်ႈဝူဝ်းယၢပ်ႇၽိုတ်ႇ တႃႇလူင်းတိုၼ်းထႅင်ႈ ၼႆၼၼ်ႉၶႃႈဢေႃႈ။ ၼႂ်းမိူင်းတႆးၼႆႉ ၸဵမ်မိူဝ်ႈၵူၼ်းတၢင်းၼွၵ်ႈ တၢင်ႇတီႈသေလႅၼ် ပႆႇၶဝ်ႈတင်ႈပၢႆးမၢၵ်ႈမီးသင်ၵေႃႈ တိုၼ်းမီးၵၢၼ်ႁႃၵိၼ်လဵင်ႉတွင်ႉ ႁင်းၽႂ်မၼ်းမႃး။ ၵမ်ႈၼမ်ၵေႃႈ ပဵၼ်ၵၢၼ်ၽုၵ်ႇသွမ်ႈလႄႈ လဵင်ႉတူဝ်သတ်း ၸွမ်းဝၢၼ်ႈၸွမ်းသူၼ် လဵင်ႉမႃး ၸဵမ်ဢဝ် ၵႆႇ ပဵတ်း မူ မႃႉ လႃး ဝူဝ်း ၵႂၢႆး ၸိူဝ်းၼႆႉ ပၼ်ႇၵၢၼ်ႁႃၵိၼ်လဵင်ႉတွင်ႉမႃး။ တေႃႇထိုင်ပၢၼ်ၼႆႉ ၾိင်ႈလဵင်ႉဝူဝ်းၵႂၢႆးၸိူဝ်းၼႆႉ ပႆႇႁၢႆ တိုၵ်ႉပဵၼ်ၵၢၼ်ယူႇ။ မိူၼ်ၼင်ႇ ပွတ်းတၢင်းၶူဝ်လမ် ၶူဝ်ၶမ်း ၸိုင်ႈတႆးပွတ်းၸၢၼ်းၼႆႉ ၵူၼ်းပိုၼ်ႉတီႈ ၸိူဝ်းလဵင်ႉဝူဝ်း တိုၵ်ႉမီးတင်းၼမ်။ ၵူၺ်းၵႃႈ ဢမ်ႇထၢင်ႇဢမ်ႇထိူမ်သေ ဝူဝ်းၽုင်ၼိုင်ႈ ၺႃးၾႃႉၽႃႇတင်းၽုင်လႄႈ ၸဝ်ႈဝူဝ်းၵိၼ်းၸႂ်ဝႆႉ။ ၸူးၸႂ်တႄႉ ၶႂ်ႈႁႂ်ႈၽူႈပွင်ဝၢၼ်ႈပွင်မိူင်းၶဝ် တူၺ်းၸွႆႈၵမ်ႉထႅမ်ပၼ် ၽွင်းၵူၼ်းမိူင်း တုမ်ႉတိူဝ်ႉၸွမ်းၽေးသၽႃႇဝၸိူဝ်းၼႆႉမႃး ဝႃႈၼႆ။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပေႃးထိုင်မႃးၶၢဝ်းၾူၼ်ၼႆ ၽေးလၢႆလွင်ႈ ၵႆႉၸပ်းပႃးမႃးၸွမ်း ဢမ်ႇဝႃႈ ၽေးလူမ်းလႅင်ႉလူင် ၽေးၼမ်ႉထူမ်ႈၼမ်ႉၼွင်း ၽေးၸိူဝ်းၼႆႉ ၸၢင်ႈႁဵတ်းႁႂ်ႈ တီႈယူႇတီႈသဝ်း ဢွင်ႈတီႈႁႃၵိၼ်လဵင်ႉတွင်ႉၵူၼ်းႁဝ်း လူႉသုမ်းမူတ်းတူဝ်လႆႈ။ ၽေးဢၼ်လီၵူဝ်ထႅင်ႈဢၼ်ၼိုင်ႈၵေႃႈ မီးမႃးၸွမ်းထႅင်ႈ ၽေးၾႃႉၽႃႇ။ ၽေးဢၼ်လၢတ်ႈမႃးၸိူဝ်းၼႆႉ ပဵၼ်ၽေးသၽႃႇဝလႄႈ လၢမ်းယၢပ်ႇလၢတ်ႈယၢပ်ႇ။ ၸင်ႇၼၼ်လႄႈ တႃႇႁႄႉၵင်ႈၶိုတ်းတၼ်းတဵမ်ထူၼ်ႈၵေႃႈ ဢမ်ႇငၢႆႈ။ ၾႃႉၽႃႇ ၾႃႉမႅပ်ႈၼႆႉ ဢမ်ႇၸႂ်ႈဝႃႈ မီးၽေးတေႃႇၵူၼ်းၵူၺ်း။ တူဝ်ဢၼ်မီးသၢႆၸႂ်ၵမ်ႈၼမ်ၵေႃႈ ၸၢင်ႈၺႃးၽေးၾႃႉၽႃႇမိူၼ်ၵၼ်။ တူၼ်ႈမႆႉယႂ်ႇသုင်ၸိူဝ်းၼႆႉ ယင်းၺႃးၾႃႉၽႃႇလူမ်ႉလႆႈ။ တီႈဝဵင်းၶူဝ်လမ် ၸိုင်ႈတႆးပွတ်းၸၢၼ်းၼႆႉတႄႉ ၾႃႉၽႃႇသႂ်ႇၽုင်ဝူဝ်းၵမ်းသိုဝ်ႈလႄႈ တၢႆတင်းမူႇတင်းၽုင် ႁဵတ်းႁႂ်ႈၵူၼ်းပိုၼ်ႉတီႈ တူၵ်းဢူၵ်းတူၵ်းၸႂ် တၢႆတင်းၽုင်ၸိူင်ႉၼႆ ပႆႇယၢမ်ႈမီးမႃးသေပွၵ်ႈ။ ဢွင်ႈတီႈဢၼ်ၾႃႉၽႃႇဝူဝ်းတၢႆပဵၼ်ၽုင်ၼႆႉ မီးၾၢႆႇၸၢၼ်းဝဵင်းၶူဝ်လမ် ပဵၼ်တၢင်းၵႂႃႇၵဵင်းတွင်း။ ပဵၼ်ၵႂႃႇၶၢဝ်းယၢမ်းၵၢင်ဝၼ်း 12 မူင်း ၼႂ်းဝၼ်းထီႉ 22 လိူၼ်ထူၼ်ႈ 7 ပီ 2026 ၼႆႉ တင်းမူတ်းတၢႆ 11 တူဝ်ၼႆ ၵူၼ်းပိုၼ်ႉတီႈလၢတ်ႈ။ ၸွမ်းၼင်ႇၶၼ်ၶၢႆတေႃႇၵၼ် ၼႂ်းပိုၼ်ႉတီႈတႄႉ ဝူဝ်းၼိုင်ႈတူဝ်ၼႆႉ ၶၢႆလႆႈငိုၼ်းမၢၼ်ႈ 10 သႅၼ်ပၢႆ။ မိူဝ်ႈလဵဝ် လူႉသုမ်းၵႂႃႇ 11 တူဝ်လႄႈ လူႉသုမ်းၼပ်ႉငိုၼ်းႁူဝ်ပၢၵ်ႇမၼ်း။ ၸဝ်ႈဝူဝ်းၶၢမ်ႇသုမ်းၶၢဝ်းယၢမ်းသေ ၵၢၼ်လဵင်ႉမႃးသေတႃႉ သမ်ႉမႃးၺႃးၽေးသၽႃႇဝၸိူင်ႉၼႆလႄႈ ပဵၼ်ၸႂ်ဢမ်ႇလီတႄႉတႄႉၼႆ ၽူႈၸမ်ၸႂ်ၸဝ်ႈဝူဝ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ လူႉသုမ်းၵႂႃႇတင်းၼမ်တင်းလၢႆၼႆႉၵေႃႈ ႁဝ်းၵေႃႈပဵၼ်လွင်ႈမွင်ၸႂ် ၵေႃႉၼၼ်ႉပဵၼ်ၸဝ်ႈဝူဝ်း ႁဝ်းၵေႃႈပဵၼ်ၸွမ်းတႄႉတႄႉဝႃႈဝႃႈၶႃႈၼႃႇၼေႃႈ။ ဝူဝ်းၵေႃႈ ပႆႇၵေႃႈ မႃးၼပ်ႉသဵင်ႈၼၼ်ႉ တေႃႈလဵဝ်ၵေႃႈ တူၵ်းပၢၵ်ႇပၢၵ်ႇပၢႆၼႆႉၵေႃႈ လႆႈတူၵ်းဝႃႈ။ ဝူဝ်းၼႆႉ ၵမ်ႈၼမ် ၸဝ်ႈၼိူဝ်ႉၶဝ် ဢဝ်ႁဵတ်းၽၵ်းၶၢႆၼႆသေတႃႉ ပေႃးပဵၼ်ဝူဝ်းဢၼ်ၺႃးၾႃႉၽႃႇၸိူင်ႉၼႆတႄႉ ၽႂ်ဢမ်ႇၸၢင်ႈဢဝ်ႁဵတ်းသင်။ ၵူၼ်းပိုၼ်ႉတီႈၵေႃႈ တိုၼ်းမီးၾိင်ႈယုမ်ႇယမ်ဝႆႉဝႃႈ တၢႆၸွမ်းၾႃႉၽႃႇၼႆႉ ဢမ်ႇၸႂ်ႈၼိမိၵ်ႈလီ။ ၸင်ႇၼၼ်လႄႈ ၵူၼ်းဝၢၼ်ႈၵူၼ်းသူၼ် ၸွႆႈၵၼ်ဢဝ်ၾင်လိၼ်ပႅတ်ႈ ၼႂ်းဝၼ်းၼၼ်ႉၵမ်းလဵဝ်ယဝ်ႉၼႆ ၵူၼ်းပိုၼ်ႉတီႈလၢတ်ႈ။ ၸူးၸႂ်တႄႉ ၽွင်းၵူၼ်းမိူင်းထူပ်းလွင်ႈ လူႉသုမ်းၸွမ်းၽေးဢၼ်ဢမ်ႇလၢမ်းၶၢတ်ႈလႆႈၸိူင်ႉၼႆ ၵိုင်ႇလီမီးၽူႈၵဵဝ်ႇၶွင်ႈ ၽူႈပွင်ဝၢၼ်ႈပွင်မိူင်း လူင်းလူလွမ်ၸွႆႈထႅမ်ပၼ်ၽွင်ႈယူႇၼႆ ၽူႈၸမ်ၸႂ်ၸဝ်ႈဝူဝ်းလၢတ်ႈၼင်ႇၼႆ။ မိူၼ်ၸိူင်ႉၼင်ႇ ပေႃးပဵၼ်တီႈပိူၼ်ႈတႄႉ ပေႃးဝႃႈဝူဝ်းတၢႆၵႂႃႇၸိူင်ႉၼႆ ႁႄႉ ပဵၼ်ၽေးသၽႃႇဝႁၢင်ႈႁႅင်းၵႂႃႇႁႃႉၼႆ ၼႂ်းဢၸိူဝ်းယႃႈၶဝ်ၼႆႉၵေႃႈ ပိူၼ်ႈၵေႃႈၸႂ်ႉၵၼ်ၶိုၼ်းၶွင်ႈယူႇၼႆ။ တီႈၼႆႈတႄႉၵေႃႈ ၵမ်းပႆႇတွင်းႁႂ်ႈၵေႃႉလႂ်ၵေႃႉႁႄႉ မၼ်းၸႂ်ႉမၼ်းၶႅၼ်းၸိူင်ႉၼၼ်ၼေႃႈ။ ပွတ်းတၢင်းဝဵင်းၶူဝ်လမ်ၼႆႉ ၵူၼ်းမိူင်းၵမ်ႈၼမ် ႁဵတ်းၵၢၼ်ၽုၵ်ႇသွမ်ႈလႄႈ လဵင်ႉတူဝ်သတ်း တႃႇပူၵ်းပွင်ၼႂ်းၼႃႈႁိူၼ်းတႃယေးၽႂ်မၼ်း။ ၼႂ်းၼိုင်ႈပွၵ်ႉၵူၺ်း ၵူၼ်းလဵင်ႉဝူဝ်းမီးၼပ်ႉႁူဝ်သိပ်း။ ပေႃးလဵင်ႉယဝ်ႉ ထိုင်ၶိင်ႇၶၢဝ်းမၼ်းမႃး ဢဝ်ၵႂႃႇၶၢႆတၢင်းၼမ်ႉၸၢင် ဝၢၼ်ႈၸိင်း ၸိူဝ်းၼႆႉၼႆယူႇ။ ပေႃးၺႃးၽေးသၽႃႇဝ မိူၼ်ၼင်ႇ ၾႃႉၽႃႇတၢႆပႅတ်ႈၸိူင်ႉၼႆတႄႉ လူႉယႂ်ႇသုမ်းၼမ်တႄႉၼႆ ၵူၼ်းပိုၼ်ႉတီႈလၢတ်ႈ။ မိူဝ်ႈၼႂ်းလိူၼ်မေႇပူၼ်ႉမႃးၼႆႉၵေႃႈ ၾႃႉၽႃႇတီႈဝဵင်းသီႇသႅင်ႇ တိူဝ်ႉသႂ်ႇၽုင်ဝူဝ်း ၼၼ်ႉၵေႃႈ တၢႆပဵၼ် 49 တူဝ် ပဵၼ်ၽုင်ဝူဝ်းၵူၼ်းၼႂ်းဝၢၼ်ႈ မႃးပွႆႇလဵင်ႉဝႆႉ ႁိမ်းဝၢၼ်ႈလွႆမႆႉပူၵ်ႇ ၼႂ်းဢိူင်ႇလွႆပုတ်း ၸႄႈဝဵင်းသီႇသႅင်ႇ။ တီႈပၢင်ႇလဵင်ႉဝူဝ်းၼၼ်ႉ ဝူဝ်းၵိၼ်ယိူဝ်ႈယႃႈ မီးဝႆႉယူႇမွၵ်ႈ 200 တူဝ်။ ဢၼ်ၺႃးၾႃႉၽႃႇလူမ်ႉတၢႆၵႂႃႇၼႆႉ ပဵၼ် 49 တူဝ်။ ၽွင်းၾူၼ်တူၵ်းမႃးၼၼ်ႉ ၵူၼ်းလဵင်ႉဝူဝ်းတႄႉ ၵႂႃႇသွၼ်ႈယူႇဝႆႉၼႂ်းသုမ်ႉထဵင်လႄႈ လွတ်ႈတၢႆၵူၺ်းၼႆယူႇ။ လွင်ႈၼႆႉၵေႃႈ ပဵၼ်ဢၼ်ၵူၼ်းသီႇသႅင်ႇ ယုပ်ႈၽၢၼ်ၵႂႃႇၵမ်းၼိုင်ႈ။ ၵူၼ်းထဝ်ႈမိူဝ်ႈၵွၼ်ႇ ၵႆႉလႄႇလၢတ်ႈႁင်းလုၵ်ႈဢွၼ်ႇဝႃႈ ပေႃးႁဵတ်းၽိတ်းသေပိူင်ပိူင် ၸၢင်ႈၺႃးၾႃႉၽႃႇလိၼ်ဢိုၼ်ၼႆၸိူဝ်းၼႆႉ။ ၵူၺ်းၵႃႈ ငဝ်းလၢႆးၵၢပ်ႈဝၢၼ်ႈပၢၼ်မိူင်းယၢမ်းလဵဝ် ၽေးႁုၵ်ႉႁၢႆႉ ၸၢင်ႈပဵၼ်လႆႈၵူႈၶၢဝ်းၵူႈတီႈ။ တႃႇလွတ်ႈၽေးၾႃႉၽႃႇၼၼ်ႉ ၵမ်ႈၼမ်တေဢွၼ်ၵၼ်သႂ်ႇၶိူင်ႈႁႄႉၾႃႉၽႃႇ ၸဵမ်မိူဝ်ႈသၢင်ႈႁိူၼ်းသၢင်ႈယေး ၸိူင်ႉႁိုဝ်ၵေႃႈယႃႇ တႃႇတေလွတ်ႈၽေးၾႃႉၽႃႇၼႆႉၵေႃႈ ပဵၼ်လွင်ႈဢၼ်လီဝႆႉၾၢင်ႉလဵပ်ႈႁဵၼ်း တႃႇယူႇလွတ်ႈႁင်းၽႂ်မၼ်း ယွၼ်ႉမီးၽေးၼႆႉမႃးၶိူဝ်းယႂ်း။ ၼႂ်းလိူၼ်ထူၼ်ႈ 4 ပီ 2024 ၼၼ်ႉ ၾႃႉၽႃႇၵူၼ်းၸၢႆး ဢႃႇယု 39 ပီ ႁိမ်းၾင်ႇတဵင်း ၼႂ်းဢိူင်ႇဝၢၼ်ႈတႃႈ ၸႄႈဝဵင်းလၢင်းၶိူဝ်း။ ပီ 2024 ၼင်ႇၵဝ်ႇ လိူၼ်ထူၼ်ႈ 8 ၼၼ်ႉ ဢွၼ်ႇယိင်းၸိုဝ်ႈၼၢင်းသႅင်ၼွင်း ဢႃႇယု 18 ပီ ၵူၼ်းဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း တိုၵ်ႉလဵၼ်ႈၾူင်းယူႇ ၺႃးၾႃႉၽႃႇသႂ်ႇသေ လူႉတၢႆထင်တီႈ။ မိူဝ်ႈၼႂ်းလိူၼ်ထူၼ်ႈ 6 ပီ 2024 ၼၼ်ႉၵေႃႈ ၾႃႉၽႃႇသႂ်ႇ ၵွင်းမူးလွႆၽြႃးၸၢၵ်ႈ ၼႂ်းဢိူင်ႇမိူင်းၶုၼ် ၸႄႈဝဵင်းမိူင်းၵိုင် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း။ ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်သေဢမ်ႇၵႃး ဢွၼ်ၵၼ်မႆႈၸႂ်ၵူဝ်ပဵၼ်လွင်ႈဢမ်ႇလီသေၸိူဝ်ႉသေပိူင်မႃးၼႆယူႇ။ ၼႂ်းလိူၼ်ထူၼ်ႈ 9 ပီ 2025 ၼၼ်ႉသမ်ႉ ၾႃႉၽႃႇၾႆးမႆႈႁိူၼ်းလင်ၼိုင်ႈ ၼႂ်းဢိူင်ႇငႃႇၾႄႇၶျွင်း ၼႂ်းၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်း ပဵၼ်ႁိူၼ်းဢူးဝိၼ်းမွင်ႇ လႄႈ တေႃႇမႃႇလႃႇ မီးၾၢႆႇတူၵ်းၼွင်ႁၢႆးယႃႈ။ ၽေးၾႃႉၽႃႇၼႆႉ ၸၢင်ႈထူပ်းၺႃးမိူဝ်ႈၾိင်ႈၾႃႉရႃႇသီႇၵိုင်ႉၵၢင်ႉလႅၵ်ႈလၢႆႈ ၵမ်ႈၼမ်ၵေႃႈတေပဵၼ်ၶၢဝ်းႁူဝ်ၾူၼ် ၼႂ်းလိူၼ်ဢေႇပရႄႇ လိူၼ်မေႇ သမ်ႉထႅင်ႈလင်ၶၢဝ်းၾူၼ် လိူၼ်ဢွၵ်ႇထူဝ်ႇပႃႇ ၼူဝ်ႇဝႅမ်ႇပႃႇ ၸိူဝ်းၼႆႉ။ တီႈႁိမ်းႁွမ်းႁဝ်းယူႇသဝ်းၼၼ်ႉ ပေႃးမီးၾႃႉမႅပ်ႈၾႃႉလင်ၸိုင် တေလႆႈႁူႉဝႃႈပဵၼ်ၼိမိၵ်ႈၾႃႉၸၢင်ႈၽႃႇ။ သင်ၵႆႉလႆႈငိၼ်းသဵင်ၾႃႉၽႃႇ ၾႃႉမႅပ်ႈၸိုင် လၢမ်းၶၢတ်ႈလႆႈဝႃႈ မၼ်းၸၢင်ႈမီးၽေးၾႃႉၽႃႇမႃးၸွမ်း။ ၸွမ်းၼင်ႇၽူႈၶူၼ်ႉၶႂႃႉၶဝ်လၢတ်ႈဝႆႉတႄႉ ၶၢဝ်းၵၢင်ဝၼ်း 12 မူင်း တေႃႇထိုင်ႁူဝ်ၶမ်ႈ 6 မူင်းၼႆႉ ၸၢင်ႈၵႆႉထူပ်းၽေးၾႃႉၽႃႇငၢႆႈလိူဝ်သေတၢင်ႇၶၢဝ်းၼႆယူႇ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ် ယႃႇလဵၼ်ႈဢိၼ်ႇထႃႇၼႅတ်ႉ ယႃႇထၢႆႇႁၢင်ႈ ယႃႇသိုပ်ႇၾူၼ်းၸူးၽႂ် ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ ႁႂ်ႈလွတ်ႈၽေးၾႆးၾႃႉလူတ်ႇ ႁႂ်ႈၵၢင်ၺၢၼ်ႇၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ PNO လမ်းတီႉၵူၼ်းၵိၼ်ယႃႈ ၼႂ်းၸႄႈဝဵင်းသီႇသႅင်ႇယဝ်ႉ မႂ်ၵိၼ်ငိုၼ်း။ သဵၼ်ႈတၢင်းၵႂႃႇမႃးယၢပ်ႇၽိုတ်ႇ တုမ်ႉယွၼ်ႈပႃးၵၢၼ်တေႃႉသူင်ႇၵႃႉၶၢႆမၢၵ်ႇၵဵင် ဢမ်ႇလႆႈၶၼ်လီ။ လွႆလိၼ်ၵူၼ်ႇတဵင် တီႈမိူင်းၶႄႇ ၵူၼ်းတၢႆဢမ်ႇယွမ်း 10 ၵေႃႉ ႁၢႆဝႆႉထႅင်ႈမွၵ်ႈ 50 ပၢႆ။ ၶႄႇတူၵ်းလူင်း ႁႂ်ႈမၢၼ်ႈဢဝ်သႅင်ၶဵဝ်ၼႂ်းမိူင်း သႅၼ်းလီသုတ်း ၵႂႃႇၶၢႆၼႂ်းမိူင်းၶႄႇ။ သိုၵ်းမၢၼ်ႈတင်းၸုမ်းလုၵ်ႉၽိုၼ်ႉ ယိုဝ်းၵၼ် ၼႂ်းၸႄႈဝဵင်းယွင်ႇငၢၼ်း ၵူၼ်းမိူင်းမႆႈၸႂ် ၵူဝ်လႆႈငိူင်ႉပၢႆႈထႅင်ႈ။ ၶၢပ်ႈမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။